ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 9 ဝၼ်း လိူၼ်ထူၼ်ႈ 6 ပီ 2025 ၼႆၶႃႈၼေႃႈ။ ပီတႆးၶႃႈ 2119 ၼီႈ လိူၼ် 7 မႂ်ႇ 14 ၶမ်ႈၼႆၶႃႈၼေႃႈ။ မိူဝ်ႈၽုၵ်ႈၵေႃႈ တေထိုင်ဝၼ်းလိူၼ် 7 မူၼ်းယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ တၢင်းမိူင်းထႆးၶႃႈၼေႃႈ၊ တၢင်းမိူင်းထႆးၵေႃႈ တေမီးၶၢဝ်ႇငၢဝ်း ဢၼ်ႁွၼ်ႉႁႅင်းမႃး ၶၢဝ်းတၢင်းလၢႆလၢႆဝၼ်းၶႃႈၼေႃႈ၊ မွၵ်ႈ ဝူင်ႈပၢႆသွင်ဝူင်ႈယဝ်ႉၼႆၶႃႈၼေႃႈ။ ဢၼ်တီႈလွင်ႈသိုၵ်း ပီႈၼွင်ႉထႆးလႄႈတင်းၵမ်ႇပူးၶျႃးၼႆၶႃႈၼေႃႈ၊ ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ သိုၵ်းၵမ်ႇပူးၶျႃးၼႆႉၼႆၵေႃႈ ဢဝ်ဢဵၼ်ႁႅင်းသိုၵ်းၽိုတ်ႉၶဝ်ႈတီႈၼႂ်းဢိူမ်ႈၸမ်လႅၼ်လိၼ်ထႆးၼႆၶႃႈၼေႃႈ။ ၶဝ်ၶိုၼ်းမႃးမႄးႁဵတ်း MOU ၼႆၶႃႈၼေႃႈ၊ မိူဝ်ႈပီ 2543 လႄႈ 2544 ၼႆၶႃႈၼေႃႈ။ 1 တေႃႇ 2000 ၼႆၶႃႈၼေႃႈ၊ 1 တေႃႇ 2000 ဢေႃႈ 1 တေႃႇ 200000 ၼႆၶႃႈၼေႃႈ။ ၼႂ်းၼႅဝ်းသၢႆလႅၼ်ၶွင် လႅၼ်လိၼ်ထႆးလႄႈ လႅၼ်လိၼ်ၵမ်ႇပူးၶျႃးၼႆႉ 1 တရၢင်းမဵတ်ႉတေႃႇ 200000 ၼႆၶႃႈ၊ ၶဝ်မႄးမႃးပိၼ်ႇၶိုၼ်းၼၼ်ႉၶႃႈၼႃႇ။ တီႈတႄႉၼႆႉ 1 တရၢင်းမဵတ်ႉတေႃႇ 50000 ၼႆၶႃႈဝႃႈၼႃႇ။ ယဝ်ႉၵေႃႈ ၵွပ်ႈပိူဝ်ႈဝႃႈ ၵမ်ႇပူးၶျႃးၶဝ်ၵေႃႈ ၶႂ်ႈလႆႈလႅၼ်လိၼ်မိူင်းထႆးၶႃႈၼေႃႈ၊ ၶဝ်ၵေႃႈဝႃႈ ပဵၼ်လႅၼ်လိၼ်ႁဝ်းၼႆဝႃႈၼႃႇ။ မိူၼ်ၸိူင်ႉၼင်ႇ ပရႃသၢတ်ႇသီႇတီႈၼႆၶႃႈၼေႃႈ၊ မိူၼ်ၸိူင်ႉၼင်ႇ ပရႃသၢတ်ႇတႃမိူၼ်ထူမ်ၼႆၶႃႈၼေႃႈ၊ ပရႃသၢတ်ႇတႃၵႂၢႆးၼႆၶႃႈ၊ ပရႃသၢတ်ႇတႃမိူၼ်တူတ်းၼႆၶႃႈၼေႃႈ။ ယဝ်ႉၵေႃႈ ၽြႃးဝိႁၢၼ်ၼႆၶႃႈၼေႃႈ၊ ၽြႃးဝိႁၢၼ် ဢၼ်ၼၼ်ႉၵေႃႈ မိူဝ်ႈပီ 2554 ၶႃႈယူႇၼေႃႈ။ ၽြႃးဝိႁၢၼ်ၼႆႉၵေႃႈ ၵႂႃႇသူႈၵၼ်ၼႂ်းလုမ်းၵမ်ႇၽႃႇၼႆၶႃႈၼေႃႈ၊ လုမ်းၵမ်ႇၽႃႇတႅပ်းတတ်းတြႃးဝႃႈ တူဝ်ၽြႃးဝိႁၢၼ်ၼႆႉ ပဵၼ်ၼႂ်းၽႅၼ်ႇလိၼ်ၵမ်ႇပူးၶျႃးၼႆၶႃႈၼေႃႈ။ ၵူၺ်းၵႃႈ တၢင်းၼႃႈမၼ်းၼႆႉ သမ်ႉပဵၼ်ၼႂ်းၽႅၼ်ႇလိၼ်ထႆးၼႆ ထႆးၶဝ်ၵေႃႈ သုမ်းၽြႃးဝိႁၢၼ် ပဵၼ်ၵျွင်းၵႂႃႇၼၼ်ႉၶႃႈၼေႃႈ။ ပၼ်ၵမ်ႇပူးၶျႃးၶဝ်ၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ ၶဝ်ဢဝ်လႆႈဢၼ်ၼၼ်ႉပႆႇပေႃးၼႆၶႃႈၼေႃႈ၊ သမ်ႉၶႂ်ႈၶိုၼ်းလႆႈပရႃသၢတ်ႇထႅင်ႈၼႆၶႃႈၼေႃႈ။ ပရႃသၢတ်ႇတႃမိူၼ်ထူမ် ပရႃသၢတ်ႇတႃမိူၼ်တူတ်းၶႃႈၼေႃႈ၊ ပရႃသၢတ်ႇတႃၵႂၢႆး ယဝ်ႉၵေႃႈ တၢင်းသၢမ်လဵမ်ႇမရၵုတ်ႈလႄႈ ၵေႃႇၵုတ်ႈ ၸိူဝ်းၼႆႉၼႆၶႃႈၼေႃႈ၊ ၶဝ်ၶႂ်ႈလႆႈၼၼ်ႉၶႃႈၼႃႇ။ ၶဝ်ၶႂ်ႈလႆႈၼႅဝ်းသၢႆလႅၼ်ၶွင်ထႆးၼႆႉ ၵႂႃႇထႅင်ႈ 200 မဵတ်ႉၼႆၶႃႈၼေႃႈ၊ 200 မဵတ်ႉ ႁႅဝ်တႃႇလၢႆပၢၵ်ႇၵီႇလူဝ်ႇၵေႃႈ ဢမ်ႇႁူႉၶႃႈၼႃႇ၊ 200 ၵီႇလူဝ်ႇယူႇၶႃႈယူႇၼေႃႈ။ မၼ်းၵေႃႈ ၼမ်တႄႉတႄႉၼႆၶႃႈၼေႃႈ၊ ၼမ်တႄႉတႄႉ ပေႃးဝႃႈဢဝ်တၢင်းယၢဝ်းမၼ်းဝႃႈ ယဝ်ႉၵေႃႈ ၶႂ်ႈလႆႈပႃးၵေႃႇၵုတ်ႈၼႆၶႃႈၼေႃႈ။ ပီၼႆႉၵေႃႈ ၵွပ်ႈပိူဝ်ႈဝႃႈ ၼႃႇယူၵ်ႉၶွင်ႁုၼ်းသဵၼ်းၶႃႈၼေႃႈ မၼ်းၵေႃႈလူင်းၵႂႃႇသေ ႁမ်ႉႁႂ်ႈလုၵ်ႈမၼ်းၶိုၼ်ႈမႃးပုတ်ႈပဵၼ်ၼႃႇယူၵ်ႉၼႆၶႃႈၼေႃႈ။ မၼ်းႁမ်ႉၶိုၼ်ႈၵႂႃႇပဵၼ်ႁူဝ်ပဝ်ႈလူင်ၽၢႆႇသၽႃးၼႆၶႃႈၼေႃႈ၊ ၽၢႆႇသၽႃးၵူၼ်းမိူင်း တီႈၼႂ်းမိူင်းၵမ်ႇပူးၶျႃးၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းၶႂ်ႈႁႂ်ႈလုၵ်ႈမၼ်းမႃးမီးၼႃႈမီးတႃ မီးပူတ်ႇပၢတ်ႇ ၵၢၼ်ဝၢၼ်ႈၵၢၼ်မိူင်းၼႆလႄႈ မၼ်းၸင်ႇၵႂႃႇယိပ်းယုၵ်ႉလွင်ႈၼႆႉႁႂ်ႈဢဝ်မႃးပဵၼ်ပၼ်ႁႃ။ ၵမ်းၼႆႉ ဢဝ်ၼႆႉပဝ်ႇႁူၵူၼ်းဝၢၼ်ႈၵူၼ်းမိူင်းၶဝ်ဝႃႈ ဢၼ်ၼႃႇယူၵ်ႉႁဝ်းၼႆႉ လူင်ပွင်ၸိုင်ႈႁဝ်းၼႆႉ ႁၵ်ႉႁဝ်း ႁၵ်ႉၽႅၼ်ႇလိၼ်ႁဝ်းၼႃႇၼႆ ၶႂ်ႈႁႂ်ႈပိူၼ်ႈယုၵ်ႉယွင်ႈဢၢမ်းမၼ်း ၶႂ်ႈလႆႈသဵင်ၶၼႅၼ်းၵၼ်ၼႆမႃးၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ၶႃႈၼေႃႈ။ ၵမ်းၼႆႉ တၢင်း မႄႈထပ်ႉၽၵ်းထီႉသွင် ၶွင်မိူင်းထႆးၶႃႈၼေႃႈ ႁႂ်ႈၽၢႆႇတၢင်းၵမ်ႇပူးၶျႃးၵေႃႈ ႁႂ်ႈထွႆဢွၵ်ႇၵႂႃႇ 200 မဵတ်ႉၼႆၶႃႈၼေႃႈ၊ ၽၢႆႇတၢင်းထႆးၵေႃႈ ႁႂ်ႈထွႆဢွၵ်ႇမႃး 200 မဵတ်ႉ ႁဵတ်းၼႆ။ ၵမ်းၼႆႉ ထႆးၶဝ်ၼႆႉ ပိူၼ်ႈထွႆယဝ်ႉၶႃႈၼေႃႈ၊ ၵူၺ်းၵႃႈ ၵမ်ႇပူးၶျႃးၶဝ်ၼႆႉ ဢမ်ႇယွမ်းထွႆၼႃႇ။ ၶဝ်ဝႃႈႁိုဝ်ၼႆ ၶဝ်ဝႃႈ ဢၼ်ၼႆႉ မၼ်းပဵၼ်တီႈလိၼ်ၶွင်ႁဝ်း ႁဝ်းတိုၼ်းထွႆဢမ်ႇလႆႈၼႆ ႁမ်ႉပႆမႃး ႁဵတ်းလုၵ်ႈထႅၼ်ႈလုၵ်ႈပလူၺ်ႇၶႃႈၼေႃႈ၊ ယဝ်ႉၵေႃႈ ၶုတ်းၶူးလဵတ်ႇၼႆၶႃႈဝႃႈၼႃႇ၊ တၢင်းမိူင်းထႆးဝႃႈတႄႉ ၶူးလဵတ်ႇၼႆၶႃႈဝႃႈၼေႃႈ၊ လုၵ်ႈထႅၼ်ႈလုၵ်ႈပလူၺ်ႇ ပဵၼ်ႁွင်ႈဢဝ်ၵႂႃႇၼၼ်ႉၶႃႈၼႃႇ။ ဢၼ်ၼင်ႇႁိုဝ်သိုၵ်းႁၢၼ်ၶဝ် ပေႃးတေၵျွၵ်ႉလူင်းၼႂ်းႁႅဝ် မူပ်ႇၵၢၼ်းႁႅဝ်လႄႈ ယိုဝ်းတိုၵ်းၵၼ်လႆႈၼၼ်ႉၶႃႈၼႃႇ၊ ၼင်ႇႁိုဝ်ၵေႃႈ မၢၵ်ႇၵွင်ႈၼႆႉ ပေႃးတေဢမ်ႇမႃးတိူဝ်ႉၼၼ်ႉၶႃႈၼေႃႈ။ ၶဝ်ၶုတ်းၶဝ်ႈမႃးၼႂ်းလႅၼ်လိၼ်ထႆးၼႆၶႃႈဝႃႈၼႃႇ။ ၵမ်းၼႆႉ ထႆးၶဝ်ၵေႃႈ ဢမ်ႇပေႃးၶႂ်ႈပေႃးၸႂ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ လူင်ပွင်ၸိုင်ႈ ဢၼ်ပဵၼ်ယူႇတီႈမိူဝ်ႈလဵဝ်ၼႆႉသမ်ႉ တၢင်းၵမ်ႇပူးၶျႃးၶဝ်ၵေႃႈ သမ်ႉၸၢပ်ႈပီႈၸၢပ်ႈၼွင်ႉၵၼ် ဢမ်ႇၶႂ်ႈလၢတ်ႈၵႂၢမ်းပုတ်းၶၢတ်ႇ တေႃႇၼိူဝ်ၵမ်ႇပူးၶျႃးၼႆၶႃႈၼေႃႈ။ ၵမ်ႇပူးၶျႃးၼႆႉ ၶႂ်ႈမႃးဢဝ်ၼမ်ႉယၢတ်ႇၼမ်ႉတွၼ်း ၼိူဝ်မိူင်းထႆးၵႃႈႁိုဝ်ၵေႃႈ လူင်ပွင်ၸိုင်ႈၵေႃႈ ဢမ်ႇပေႃး တၵ်းသူပ်းတၵ်းသဵင်ႈသင်ၸွမ်းၵႃႈႁိုဝ်။ ၵူၺ်းၵႃႈ ၵူၼ်းဝၢၼ်ႈၵူၼ်းမိူင်းထႆး လႄႈတင်းသိုၵ်းႁၢၼ်ထႆး တႁၢၼ်ထႆးၶဝ်တႄႉၵေႃႈ ပိူၼ်ႈဢမ်ႇၽွမ်ႉၼၼ်ႉၶႃႈၼႃႇၼေႃႈ။ ၵမ်ႇပူးၶျႃးတေမႃးယိုတ်းဢဝ်လႅၼ်လိၼ်ႁဝ်းၵႂႃႇၼႆႉ ဢမ်ႇၽွမ်ႉၼႃႇ။ ၵမ်ႇပူးၶျႃးၶဝ်ဝႃႈ တေပႆတင်းသၢမ်ၼႅဝ်းတၢင်းၼႆၶႃႈၼႃႇ။ ၼႅဝ်းတၢင်းထီႉၼိုင်ႈၼႆႉ တေဢဝ်ၵႂႃႇဢုပ်ႇၵၼ်ၼႆၶႃႈၼေႃႈ။ ႁႂ်ႈၶဝ်ပေႃးလႆႈယိုတ်းပိုၼ်ႉတီႈၵႂႃႇၼၼ်ႉ ႁႂ်ႈထႆးၼႆႉလႆႈယွမ်းပၼ်ၶဝ်။ သင်ၸိူဝ်ႉဝႃႈထႆးဢမ်ႇယွမ်းပၼ်ၶဝ်ၼႆ တေၸႂ်ႉၼႅဝ်းတၢင်းထီႉသွင်ၼႆၶႃႈၼေႃႈ။ တေၵႂႃႇယိုၼ်ႈလုမ်းတြႃးၵမ်ႇၽႃႇ ႁႂ်ႈလုမ်းၵမ်ႇၽႃႇတႅပ်းတတ်းပၼ်ၼႆၶႃႈၼေႃႈ။ ၵမ်းၼႆႉ ၼႅဝ်းတၢင်းထီႉသၢမ် ႁဝ်းဢဝ်ၵၢၼ်သိုၵ်းသေၵႄႈလိတ်ႈၼႆၶႃႈၼေႃႈ။ တေႁၢမ်းပၼ်မိူင်းထႆးၼႆႉ ႁႂ်ႈပေႃးယွၵ်ႈယွႆႈ မိူၼ်ၸိူင်ႉၼင်ႇ မိူင်းႁႃးမၢတ်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ဢိတ်ႇသရေးႁၢမ်းႁႃးမၢတ်ႉၼႆၶႃႈဝႃႈၼႃႇ။ တေႁဵတ်းမိူၼ်ၸိူင်ႉၼၼ်ၼႆၶႃႈဝႃႈၼႃႇ။ ၵမ်းၼႆႉ တႁၢၼ်ၵမ်ႇပူးၶျႃး သိုၵ်းၵမ်ႇပူးၶျႃးၼႆႉၵေႃႈ မႃးဝၢင်းရပိူတ်ႇဝႆႉၶႃႈၼေႃႈ၊ ထုင်ႉရပိူတ်ႇၼႆၶႃႈၼေႃႈ။ ၸွမ်းလႅၼ်လိၼ် ၵမ်ႇပူးၶျႃးလႄႈထႆးၼႆၶႃႈၼေႃႈ။ ၽင်မၢၵ်ႇဝႆႉၶႃႈ။ သူမ်မုတ်ႉဝႃႈ ယိုဝ်းၵၼ်ယဝ်ႉၼႆ ပေႃးတႁၢၼ်ထႆးၶဝ်လႅၼ်ႈလေႃႇတိုၵ်းၶဝ်ၼႂ်းမိူင်းၼႆ တႁၢၼ်ထႆးၼႆႉ တေလႆႈယဵပ်ႇၺႃးမၢၵ်ႇၼၼ်ႉၶႃႈၼႃႇ။ ၶဝ်ၽင်မၢၵ်ႇဝႆႉတင်းၼမ်တင်းလၢႆၼႆၶႃႈ မိူဝ်ႈလဵဝ်ၼႆႉၶႃႈၼႃႇ။ ၵမ်းၼႆႉ ၵမ်ႇပူးၶျႃးၼႆႉၵေႃႈ မၼ်းၵေႃႈမီးၸႂ်ႁိုၵ်းႁိူမ် ၸႂ်ဢၼ်ႁၢဝ်ႈႁၢၼ်ၼၼ်ႉၶႃႈၼႃႇ။ ၵွပ်ႈသင်လႄႈ မၼ်းႁၢဝ်ႈႁၢၼ် ပေႃးၼႆၸိုင် ၵွပ်ႈပိူဝ်ႈဝႃႈ ၶႄႇၼႆႉ မႃးသွမ်ႈလူပ်းၸွမ်းမၼ်းၼႆၶႃႈၼေႃႈ၊ မႃးပိုတ်ႇပၢင်ၽိုၵ်းသိုၵ်းသွၼ်ႉၵၢၼ်သိူဝ် တီႈၼႂ်းၼႃႈၼမ်ႉ ပၢင်ႇလၢႆႇၶွင်တၢင်းမိူင်းၵမ်ႇပူးၶျႃးၶႃႈၼေႃႈ၊ ၼႂ်းဢၢဝ်ႇထႆးၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ သွမ်ႈလူပ်းၵၼ်ၼႂ်းဢၢဝ်ႇထႆး သွမ်ႈလူပ်းၵသုၼ်ၸိင်းၼႆၶႃႈၼေႃႈ။ ၵသုၼ်ၸိင်းၵေႃႈ မၢၵ်ႇဢၼ်တႄႉမၼ်းၼၼ်ႉၶႃႈၼေႃႈ၊ မၢၵ်ႇဢၼ်တႄႉ ၵူႈၸိူဝ်ႉၵူႈမဵဝ်း ယိုဝ်းၵၼ် ၵွင်ႈတႄႉ မၢၵ်ႇတႄႉ ၽိုၵ်းသွမ်ႈလူပ်းၸွမ်းၵၼ်ၼၼ်ႉၶႃႈၼႃႇ။ ၶဝ်ၵေႃႈမီးႁႅင်းၸႂ်တူဝ်ၼႆႉၶႃႈ၊ ၶဝ်ၵေႃႈမၢင်မွင်းဝႃႈ ၶႄႇတေမႃးၸွႆႈၶဝ်၊ သမ်ႉဝႃႈသိုၵ်းႁၢၼ်ၶႄႇမႃးၸွႆႈၵေႃႈ ၶႄႇတေပၼ်ၵွင်ႈၵၢင်ႇလၢၵ်ႈၼၢၵ်ႈမႃးၼႆ ၶဝ်ၵေႃႈ ယဝ်ႉၵေႃႈ တၢင်းမိူင်းၶႄႇၵေႃႈ ၸွႆႈထႅမ်ၶဝ် ႁိူဝ်းတိုၵ်းသွင်လမ်းၼႆၶႃႈၼေႃႈ။ ၶဝ်ၵေႃႈမီးလွင်ႈဢုၼ်ႇၸႂ်တီႈၼႆႈၶႃႈၼေႃႈ။ ႁိူဝ်းၼႂ်းၼမ်ႉပၢင်ႇလၢႆႇၶႃႈၼႃႇ၊ ႁိူဝ်းသွင်လမ်းၼႆႉ တၢင်းၶႄႇမွပ်ႈမႃးမိူဝ်းပၼ်ၶဝ်။ ၶဝ်ၵေႃႈၶႂ်ႈၶုတ်းၶွင်းၽူႈၼၼ်ႉတေႇၶျူဝ်းၼႆၶႃႈၼေႃႈ၊ ၽူႈၼၼ်ႉတေႇၶျူဝ်း ၶွင်းဢၼ်ၼႆႉၼႆႉ တေလုၵ်ႉတၢင်းမိူင်းၶႄႇလူင်းမႃးၶႃႈၼေႃႈ၊ ၼမ်ႉမႄႈၶွင်ၶႃႈၼေႃႈ။ ၼင်ႇႁိုဝ်မၼ်းပေႃးတေၵႂႃႇၽုတ်းတၢင်းၼမ်ႉပၢင်ႇလၢႆႇလႆႈၼႆ မိူဝ်ႈၸႃႉၼႆႉ ၶႄႇၼႆႉတေမႃးၶုတ်းႁႄ ၶႄႇတေၵေႃႈမႃးလူင်းတိုၼ်းၶႃႈၼေႃႈ။ လူင်းတိုၼ်းၸွမ်းၵၼ်ၵပ်းတင်းၵမ်ႇပူးၶျႃး၊ ၵူၺ်းၵႃႈ ၶႄႇတေၵေႃႈလူင်းတိုၼ်းၼမ်လိူဝ်ၵမ်ႇပူးၶျႃးၼႆၶႃႈၼေႃႈ။ ႁဵတ်းၵႂႃႇႁဵတ်းမႃးၼႆႉ မိူၼ်ၸိူင်ႉၼင်ႇဝႃႈ မိူဝ်ႈလဵဝ်ၼႆႉ ၶႄႇၶဝ်ၵေႃႈဢမ်ႇပေႃးၶႂ်ႈႁဵတ်းယဝ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းတေလႆႈလူင်းတိုၼ်းသဵင်ႈငိုၼ်းၼမ်ၼႃႇၶႃႈၼႃႇ။ ယဝ်ႉၵေႃႈ မၼ်းတေမီးပၼ်ႁႃလၢႆၸိူဝ်ႉလၢႆလွင်ႈၶႃႈၼေႃႈ။ ၶႄႇၵေႃႈမိူၼ်ႁၢင်ႈဝႃႈ ၶႂ်ႈၵိုတ်းယိုတ်းၵႂႃႇလွင်ႈတႃႇတေၶုတ်းႁွင်ႈၼမ်ႉ ပူႇၼၼ်ႇတေႇၸူဝ်းၼႆၶႃႈၼႃႇ။ ၼင်ႇႁိုဝ်ၵုၼ်ႇၵႃႉတၢင်းၶၢႆ ႁိုဝ်သၢင်ႈၽေႃးပေႃးလႅၼ်ႈ ၼႂ်းမၼ်းလႆႈၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ တၢင်းမိူင်းဝႅတ်ႉၼၢမ်းလႄႈ တၢင်းမိူင်းထႆး ၵေႃႈဢမ်ႇပေႃးၶႂ်ႈႁၼ်လီၸွမ်းၶႃႈ လွင်ႈတႃႇတေၶုတ်းၶွင်းဢၼ်ၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းတေတုမ်ႉတိူဝ်ႉ ပၢႆးမၢၵ်ႈမီးၶွင်ဝႅတ်ႉၼၢမ်းလႄႈ တၢင်းမိူင်းထႆးၶႃႈၼေႃႈ။ ၵမ်းၼႆႉၼႆႉ မိူဝ်ႈဝႃးၼႆႉၶႃႈၼေႃႈ၊ မိူဝ်ႈဝႃးၼႆႉၵေႃႈ သိုၵ်းၵမ်ႇပူးၶျႃးၵေႃႈ လႆႈထွၼ်ထွႆဢွၵ်ႇၶိုၼ်းတပ်ႉၼႆၶႃႈၼေႃႈ၊ လႆႈထွၼ်ထွႆဢွၵ်ႇၶိုၼ်း ဢၼ်တီႈၶဝ်ၶဵင်ႈၶႅၼ်ၵၢၼ်သိုၵ်းၵၼ်ၼႆႉ။ ၵွပ်ႈပိူဝ်ႈသင်လႄႈ လႆႈထွၼ်ထွႆဢွၵ်ႇၶိုၼ်းၼႆၶႃႈၼေႃႈ၊ ဢၼ်ၶူးလႅတ်ႇတီႈၶဝ်မႃးၶုတ်းဝႆႉၸိူဝ်းၼၼ်ႉၵေႃႈ လႆႈဢဝ်လိၼ်ၶိုၼ်းထူမ်ၶိုၼ်းမူတ်း ႁႂ်ႈမိူၼ်ၵဝ်ႇၼႆၶႃႈၼေႃႈ။ ၵူၺ်းၵႃႈ ထူမ်သေတႃႉ မၼ်းမိူၼ်ၵဝ်ႇၶႃႈၼေႃႈ။ လိၼ်ဢၼ်ၵဝ်ႇၵဝ်ႇၼၼ်ႉ မၼ်းမီးသၽႃႇဝ မီးတူၼ်ႈယိူဝ်ႈတူၼ်ႈယႃႈ ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ၵမ်းၼႆႉ ၶိုၼ်းမႃးထူမ်ၶိုၼ်းၼႆၵေႃႈ မိူၼ်ၸိူင်ႉၼင်ႇၶူၺ်တွၼ်ႇၶႃႈၼေႃႈ၊ မၼ်းတေလိၼ်မႂ်ႇမႂ်ႇ ၸိူင်ႉၼႆၶႃႈၼေႃႈ။ ၶဝ်ထူမ်ၶိုၼ်းမိူၼ်ၵဝ်ႇၼႆၶႃႈၼေႃႈ။ သိုၵ်းႁၢၼ်ၶဝ်ၵေႃႈ ထွႆဢွၵ်ႇၼႆ။ ၵွပ်ႈသင်လႄႈ ၶဝ်ထွႆဢွၵ်ႇၼႆ ၵွပ်ႈပိူဝ်ႈဝႃႈ ၼိုင်ႈၵေႃႈ ၶဝ်တေၵူဝ်သိုၵ်းထႆးၶႃႈၼေႃႈ။ ပေႃးဝႃႈသိုၵ်းထႆးယိုဝ်းၶဝ်တႄႉတႄႉ မိူဝ်ႈလဵဝ်ၼႆႉ သိုၵ်းထႆးၼႆႉ ၽိူမ်ႉထႅမ်ဢဵၼ်ႁႅင်းသိုၵ်း ၸွမ်းၸၢႆးလႅၼ်ၼႆႉ ၵူႈတီႈၵူႈတၢင်းၶႃႈၼေႃႈ။ ၽိူမ်ႉထႅမ်ႁႅင်းသိုၵ်း ယဝ်ႉၵေႃႈ ၵွင်ႈၵၢင်ႇလၢၵ်ႈၼၢၵ်ႈ ၸဵမ်ၽၢႆႇတၢင်းၼမ်ႉ တၢင်းၶိူင်ႈမိၼ် တၢင်းသိုၵ်းပႆလိၼ်ၶႃႈၼေႃႈ။ သၢမ်တပ်ႉၶႃႈၼေႃႈ၊ တပ်ႉပႆလိၼ် တပ်ႉၵၢင်ႁၢဝ် တပ်ႉၼမ်ႉ ၸိူဝ်းၼႆႉၵေႃႈ သိုၵ်းၶဝ်ၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉမူတ်းၼႆၶႃႈၼေႃႈ။ သိုၵ်းထႆးၼႆႉၶႃႈၼႃႇ ဢဵၼ်ႁႅင်းထႆးၵေႃႈ ယႂ်ႇလိူဝ်ၶဝ်။ ၶိူင်ႈမိၼ်ၵေႃႈ ၵမ်ႇပူးၶျႃးၶဝ်မီးၶႃႈၼေႃႈ၊ မီးတႄႉမီးယူႇ မီးတၢၼ်ႇတၢၼ်ႇၵူၺ်း ဢမ်ႇပေႃးမီးၼမ်။ ၶိူင်ႈမိၼ်ၶပ်းလႆႈၵေႃႈမီးၼႆၶႃႈၼႃႇ ၵမ်ႇပူးၶျႃးၼႆႉၶႃႈၼႃႇ။ ပေႃးမႃးသူႈၵၼ်တင်းထႆးၼႆ မၼ်းတေသူႈထႆးဢမ်ႇလႆႈၶႃႈၼေႃႈ။ သင်ၸိူဝ်ႉဝႃႈ မၼ်းတေႁွင်ႉၶႄႇၶဝ်ႈမႃးၸွႆႈမၼ်းၼႆ ထႆးၵေႃႈသမ်ႉတေႁွင်ႉဢမေႇရိၵၢၼ်ႇမႃးၸွႆႈမိူၼ်ၵၼ်ၼႆၶႃႈၼေႃႈ။ သွင်မႁႃႇဢမ်းၼၢတ်ႈၼႆႉ တေမႃးတူပ်ႇၵၼ်တီႈမိူင်းထႆးၼႆၶႃႈ၊ တီႈလႅၼ်လိၼ်ထႆးၵမ်ႇပူးၶျႃးၼႆၶႃႈၼႃႇ။ သင်ၸိူဝ်ႉဝႃႈ ၶဝ်ႁွင်ႉၶႄႇမႃး ၵမ်းၼႆႉၼႆ ၶဝ်ၵေႃႈၶႂ်ႈၵူဝ်ထႆးၶႃႈၼေႃႈ၊ ထႆးၼႆႉပိၵ်ႉလႃႇၼေႃႈၶႃႈ ၵမ်းၼႆႉၶႃႈၼႃႇ။ ၵူၺ်းၵႃႈ ၶဝ်တေပိၵ်ႉ 2 မူင်းၼႆၶႃႈ၊ 2 မူင်းဝၢႆးဝၼ်းၶႃႈၼေႃႈ။ ယဝ်ႉၵေႃႈ တေပိုတ်ႇ 8 မူင်းၵၢင်ၼႂ်ၼႆ။ ၵမ်းၼႆႉသမ်ႉ ၵမ်ႇပူးၶျႃးၶဝ်ၵေႃႈ ပိၵ်ႉလၢၼ်ႇမိူၼ်ၵၼ်ၵဝ်ႇၼႆၶႃႈၼေႃႈ၊ ပိုတ်ႇ 9 မူင်းၵၢင်ၼႂ်ၼႆၶႃႈၼေႃႈ၊ သမ်ႉပိတ်းဝၢႆးမူင်းၵၢင်ဝၼ်းၼႆ။ ပိတ်းၵေႃႈ ၸဵဝ်းပိတ်းလိူဝ်ထႆးၶႃႈၼေႃႈ။ ၵမ်းၼႆႉ မၼ်းၵႂႃႇတုမ်ႉတိူဝ်ႉပၢႆးမၢၵ်ႈမီးၶွင်ၵမ်ႇပူးၶျႃးၼႆၶႃႈၼေႃႈ၊ ဢၼ်ပိတ်းလၢၼ်ႇၼႆၶႃႈၼႃႇ။ ပိတ်းလၢၼ်ႇၼႆၵေႃႈ ပိူဝ်ႈဝႃႈသင်လႄႈ ၵႂႃႇတုမ်ႉတိူဝ်ႉပၢႆးမၢၵ်ႈမီးၼႆ မိူၼ်ၸိူင်ႉၼင်ႇ ပုၼ်သီႇမဵၼ်ႇဝႃႈ ဢၼ်ၶိူင်ႈႁဵတ်းႁိူၼ်း ဢုပၵွၼ်းၵေႃႇသၢင်ႈ ၵူႈၸိူဝ်ႉၵူႈမဵဝ်းၼႆႉ သိုဝ်ႉမိူင်းထႆးတင်းၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ တေႃႇၼမ်ႉဝႃႈၼႆ လွင်ႈတႃႇတေႁဵတ်းႁိူၼ်းႁဵတ်းယေး ၵူႈၸိူဝ်ႉၵူႈမဵဝ်းၼႆႉ ထႆးၶဝ်ၼႆႉ ဢမ်ႇပၼ်တေႃႉတၢင်ႇၵႂႃႇယဝ်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၼမ်ႉမၼ်းၸိူဝ်းၼႆႉၶႃႈၼေႃႈ၊ ၼမ်ႉမၼ်းလူတ်ႉ ၼမ်ႉမၼ်းၵႃးၼႆႉၵေႃႈ သိုဝ်ႉတၢင်းမိူင်းထႆးၵႂႃႇၶႃႈၼေႃႈ။ မိူၼ်ၸိူင်ႉၼင်ႇ ၶိူင်ႈႁဵတ်းႁိူၼ်း ၵူႈၸိူဝ်ႉၵူႈမဵဝ်း။ ၵမ်းၼႆႉ ၶဝ်သမ်ႉပိုတ်ႇဝွၼ်ႇၶႃႇသီႇၼူဝ်ႇၼႆၶႃႈၼေႃႈ။ ၶႃႇသီႇၼူဝ်ႇၵေႃႈ ပွင်ႇဝႃႈ ပၢင်တေႃႇပၢင်လွင်းၶႃႈ တီႈပွႆးပဵတ်ႇၼႆၶႃႈၼေႃႈ။ ပွႆးပဵတ်ႇၼႆႉ မၼ်းတေမီးယူႇတီႈႁိမ်းသႃႇၵႅဝ်ႈ ၸင်ႇဝတ်ႉသႃႇၵႅဝ်ႈၼႆၶႃႈၼေႃႈ။ မၼ်းတေပဵၼ်လႅၼ်လိၼ်သွင်ၸိုင်ႈမိူင်းၵၼ်ၼၼ်ႉၶႃႈၼႃႇ။ ၽၢႆႇတၢင်းၵမ်ႇပူးၶျႃးၼႆႉ ပိုတ်ႇပၢင်တေႃႇပၢင်လွင်း၊ ၵမ်းၼႆႉ တၢင်းၵူၼ်းထႆးၶဝ် ဢၼ်တိတ်းႁိၼ်တေႃႇႁိၼ်လွင်းၵေႃႈ သမ်ႉၶိုၼ်းၵႂႃႇလဵၼ်ႈၵၼ်ၼၼ်ႉ တင်းဝၼ်းတင်းဝၼ်း ၵူႈဝၼ်းၶႃႈၼႃႇၼေႃႈ။ ပေႃးၵၢင်ၼႂ်ၵေႃႈ ၶိုၼ်းလုၵ်ႉၵႂႃႇႁေ ၶၢမ်ႈလၢၼ်ႇၵႂႃႇႁေ ႁဵတ်းဝႆႈၽၢၼ်ႇလၢၼ်ႇၼႆၼၼ်ႉၶႃႈၼႃႇ။ ၵၢင်ၶမ်ႈၵေႃႈ ၶိုၼ်းမႃးၼႆ ၵႂႃႇတေႃႇပၢင်တေႃႇပၢင်လွင်းၵၼ်ၼၼ်ႉ ၶွၼ်ႇၶႃႇသီႇၼူဝ်ႇ မီးတေႃႇၽၢႆႉ မၢၵ်ႇၵိင်ႇလွႆ ၵူႈၸိူဝ်ႉၵူႈမဵဝ်းၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ပေႃးဝႃႈထႆးၶဝ်ပိၵ်ႉလၢၼ်ႇယဝ်ႉၼႆ ၵမ်ႈၽွင်ႈတၼ်းမႃးၵေႃႈ ၶမ်ယူႇဝႆႉတင်းပုၼ်ႈ ၵူၼ်းမိုၼ်ႇပၢႆၼႆၶႃႈၼေႃႈ။ ဢၼ်ၸၢင်ႈပဵၼ်ၵူၼ်းၵမ်ႇပူးၶျႃး မႃးႁဵတ်းၵၢၼ်ၼႂ်းမိူင်းထႆး ဢဝ်ၶိုၼ်းပွၵ်ႈမိူဝ်းၼႆ ၵူႈဝၼ်းၵူႈဝၼ်းၵေႃႈ မီးပဵၼ်မိုၼ်ႇပၢႆၶႃႈဝႃႈ ဢၼ်ၶၢမ်ႈၵႂႃႇၶၢမ်ႈမႃးၼႆၶႃႈၼႃႇ။ ႁဵတ်းၼၼ် ဢၼ်ၵမ်ႇပူးၶျႃးၶဝ် လႆႈငိုၼ်းတီႈထႆးၼႆႉ လႆႈငိုၼ်းတီႈလႂ်ၼႆ လႆႈငိုၼ်းတီႈၶဝ်ပိုတ်ႇပၢင်တေႃႇပၢင်လွင်းၼႆၶႃႈၼေႃႈ။ ပီႈၼွင်ႉထႆးၶဝ်ၵေႃႈ ၵႂႃႇတိတ်းၵၢၼ်ၽၼၼ်း တေႃႇလွင်းလွင်း ၵမ်ႈၽွင်ႈၵေႃႈ ၶၢႆႁႆႈ ၶၢႆၼႃး ၶၢႆသူၼ် ၶၢႆႁိူၼ်း ၶၢႆယေး ၶၢႆလူတ်ႉ ၶၢႆၵႃး ၵႂႃႇလဵၼ်ႈတိၵ်းတိၵ်းၼၼ်ႉၶႃႈၼႃႇ။ ဢၼ်ပဵၼ်ၵမ်ႇပူးၶျႃးၶဝ်တႄႉ ပဵၼ်ၸဝ်ႈတႅင်ႇၼႆ ၵမ်းၼႆႉ ၽႂ်မႃးတေႃႇမႃးလွင်းၵေႃႈ လႆႈပၼ်ၶွၼ်ႇတီႈၶဝ်တိၵ်းတိၵ်းၼၼ်ႉၶႃႈၼႃႇ။ ၶဝ်ၼႆႉ မီးတႃႇတေသုမ်းၶႃႈ၊ မီးလႆႈၵပ်းလႆႈၼႆၶႃႈၼေႃႈ၊ မီးလႆႈၵပ်းလႆႈ။ မႂ်ႇသုင်ၶႃႈၼႆၶႃႈၼေႃႈ၊ သၢင်ႇၽၼ်းၶႃႈၼေႃႈ၊ ယိၼ်းၸူမ်းၶႃႈ။ သၢင်ႇၽၼ်း လပ်ႉမဝ်ၵေႃႇသၢင်ႈ လပ်ႉမဝ်ပူၵႃႇပိူင်ၶႃႈၼေႃႈ၊ တီႈၶဝ်မႃးတူၺ်း ၼႂ်းၶၢဝ်းယၢမ်းၶမ်ႈၶိုၼ်းၶႃႈၼေႃႈ၊ လိုၵ်ႉၶႃႈၼေႃႈ။ ၵမ်းၼႆႉၼႆၵေႃႈ ထႆးၶဝ်ၵေႃႈ ပိၵ်ႉလၢၼ်ႇၼႆၶႃႈၼေႃႈ။ ပေႃးပိၵ်ႉလၢၼ်ႇယဝ်ႉၼႆ ၵူၼ်းၵေႃႈ ဢမ်ႇၸၢင်ႈၵႂႃႇတေႃႇၽၢႆႉ ဢမ်ႇၸၢင်ႈၵႂႃႇတေႃႇလွင်း တီႈၼႂ်းပွႆးပဵတ်ႇ တီႈမိူင်းၵမ်ႇပူးၶျႃးၶႃႈၼေႃႈ။ ႁဵတ်းႁႂ်ႈလၢႆးလႆႈၵမ်ႇပူးၶျႃးၶဝ်ၵေႃႈ ႁႃလၢႆၵႂႃႇၼႆၶႃႈၼေႃႈ။ ပေႃးယဝ်ႉပိၵ်ႉဢၼ်ၼႆႉယဝ်ႉ ပေႃးဝႃႈၶဝ်ဢမ်ႇပႆႇၶီႈၶၢႆးပၼ် ၶဵင်ႈၶႅင်ၵၢၼ်သိုၵ်းၵၼ်ၼႆၶႃႈၼႃႇ ထႆးၶဝ်တေတတ်းၼမ်ႉ တတ်းၾႆး တတ်းဢိၼ်ႇထႃႇၼႅတ်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ဢိၼ်ႇထႃႇၼႅတ်ႉ မိူဝ်ႈလဵဝ်ၼႆႉ ၶဝ်လဵၼ်ႈဝၢႆႇၾၢႆႇယူႇ လဵၼ်ႈဢီႈသင် ထူဝ်းရသပ်းယူႇၼႆၵေႃႈ ပဵၼ်သၼ်ယႃးထူဝ်းရသပ်းၶွင်မိူင်းထႆး ပွႆႇၶဝ်ႈၵႂႃႇၼႂ်းမိူင်းၶဝ်ၼႆၶႃႈဝႃႈ။ ယဝ်ႉၵေႃႈ ၾႆးၾႃႉဢၼ်တီႈလႅင်းယူႇတီႈမိူင်းၵမ်ႇပူးၶျႃးၼႆႉၵေႃႈ လႆႈသိုဝ်ႉတီႈမိူင်းထႆးၵႂႃႇၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၼမ်ႉလိုမ်ႇၵူႈၸိူဝ်ႉၵူႈမဵဝ်းၵေႃႈ လႆႈသိုဝ်ႉတၢင်းမိူင်းထႆးၼႆၶႃႈဝႃႈၼႃႇ။ ၵမ်းၼႆႉ ပေႃးဝႃႈထႆးၶဝ်ပိၵ်ႉလၢၼ်ႇယဝ်ႉၼႆၵေႃႈ ႁႂ်ႈမီးတၢင်းယၢပ်ႇၽိုတ်ႇ တွၼ်ႈတႃႇၵူၼ်းၵမ်ႇပူးၶျႃးၶႃႈၼေႃႈ။ ၵူၼ်းၵမ်ႇပူးၶျႃးၵေႃႈ ဢမ်ႇပေႃးၶႂ်ႈႁၼ်လီႁၼ်ငၢမ်း ႁုၼ်းသဵၼ်း ၽူႈၼမ်းၶဝ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၽူႈၼမ်းၶဝ်ၼႆႉ ဢွၼ်ဢဝ်ႁဵတ်းႁႂ်ႈမၼ်းမီးပၼ်ႁႃၶိုၼ်ႈမႃးၼၼ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ ၵူၼ်းၵမ်ႇပူးၶျႃးၵေႃႈ လႆႈတုၵ်ႉၶ လႆႈယၢပ်ႇၽိုတ်ႇ ယွၼ်ႉၽူႈၼမ်းၶဝ်ၼႆၶႃႈၼေႃႈ။ ၶဝ်ၵေႃႈ လိူမ်ႈၸင်းၽူႈၼမ်းၶဝ်ၶိုၼ်ႈမႃးလွႆးလွႆးၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ ယဝ်ႉၵေႃႈ ၵမ်ႇပူးၶျႃးၵေႃႈ သမ်ႉၶႂ်ႈၵူဝ်ထႆးၶႃႈ။ မိူဝ်ႈလဵဝ်ၼႆႉ ထွၼ်တပ်ႉၶဝ် ထွၼ်တႃႇၶဝ်ၶႃႈၼေႃႈ။ ၶူးလဵတ်ႇၶဝ် တီႈၶုတ်းဝႆႉၸိူဝ်းၼႆႉၵေႃႈ ၶိုၼ်းမႄးထူမ် ယဝ်ႉၵေႃႈ သမ်ႉၸႂ်ႉ ၽူႈၼမ်းၼႂ်း ၽူႈၼမ်းၼႃႈ ႁူဝ်ပဝ်ႈပရထၢၼ်းဢႃႇသီႇယၼ်ႇၼႆၶႃႈၼေႃႈ တီႈမိူင်းမလေးသျႃးၶႃႈၼေႃႈ ႁႂ်ႈမႃးၸေႇရၸႃးၵပ်းထႆး ႁႂ်ႈမႃးဢုပ်ႇၵုမ်ၵၼ်တင်းထႆး ယႃႇပေပိၵ်ႉ ၽၵ်းတူလႅၼ်လိၼ်ၶွင်ၵမ်ႇပူးၶျႃးလႄႈထႆးၼႆၶႃႈဝႃႈၼႃႇ။ တေႁႂ်ႈပရထၢၼ်းဢႃႇသီႇယၼ်ႇၼႆႉမႃးဢုပ်ႇတင်းထႆးၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈၶဝ်ယၢမ်ႈဢုပ်ႇပုတ်းၶၢတ်ႇတေႃႇထႆးလႄႈ ၶဝ်ဢမ်ႇႁတ်းမႃးဢုပ်ႇတေႃႇထႆးၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈဝႃႈ ၵမ်ႇပူးၶျႃးၼႆႉ ပေႃးဝႃႈပဵၼ်ပၢင်တိုၵ်းၵၼ်မႃးတႄႉတႄႉ ၶဝ်တေမႃးယိုဝ်းထႆးဢဝ်ၼႆ ဢၼ်ပဵၼ်ၵူၼ်းၶဝ်ၼႆႉ ပိူၼ်ႈတေလိုပ်ႈဢွၵ်ႇမိူဝ်းမူတ်းၶႃႈ။ မီးလၢၼ်ႉပၢႆၼႆၶႃႈၼႃႇ။ ယဝ်ႉၵေႃႈ ပိူၼ်ႈတေႁပ်ႉၵူၼ်းမိူင်းမၢၼ်ႈမိူင်းလၢဝ်း ၶဝ်ႈမႃးႁဵတ်းၵၢၼ်တႅၼ်းၶဝ်ၼႆၶႃႈၼေႃႈ။ ဢၼ်ၼႆႉ လႆႈမႆႈၸႂ်ၼႆၶႃႈ တႃႇႁႅင်းငၢၼ်းၶႃႈၼႃႇ။ ပေႃးဝႃႈၵူဝ်ဝႃႈ ဢမ်ႇမီးၵူၼ်းႁဵတ်းၵၢၼ်ႁဵတ်းငၢၼ်းၼႆ တၢင်းထႆးၶဝ်ဝႃႈ မႆႈၸႂ်ၼႆၶႃႈဝႃႈ တေႁွင်ႉႁႅင်းငၢၼ်းၽမႃႉလႄႈ ႁႅင်းငၢၼ်းလၢဝ်းမႃး ႁဵတ်းၵၢၼ်တႅၼ်းၵမ်ႇပူးၶျႃးၼႆၶႃႈၼေႃႈ။ ၵမ်းၼႆႉ ၵမ်ႇပူးၶျႃးၵေႃႈ ၶႂ်ႈဢွၼ်ႇၶေႃႈလူင်းၵဝ်ႇၶႃႈၼေႃႈ။ မိူဝ်ႈလဵဝ်ၼႆႉ ထွၼ်တပ်ႉၶဝ်ၵႂႃႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူဝ်သိုၵ်းထႆးၶႃႈၼေႃႈ။ ပေႃးယိုဝ်းတႄႉတႄႉၵေႃႈ မၼ်းၵေႃႈတေဢမ်ႇပေႉထႆးၶႃႈၼေႃႈ။ ပေႃးထႆးပိၵ်ႉလႅၼ်လိၼ် ပိၵ်ႉလၢၼ်ႇ ပိၵ်ႉၼမ်ႉ ပိၵ်ႉၾႆး ပိၵ်ႉသၼ်ယႃးထူဝ်းရသပ်းၼႆ ၶဝ်ၵေႃႈလႆႈယူႇလပ်းသိင်ႇ လူဝ်ႇၸႂ်ႉၾႆးတဵၼ်းၼႆၶႃႈၼေႃႈ။ သၼ်ယႃးထူဝ်းရသပ်းၵေႃႈဢမ်ႇလီ ၵုၼ်ႇၵႃႉတၢင်းၶၢႆၵေႃႈဢမ်ႇလီ တႃႇတေသိုဝ်ႉပုၺ်မီႇဢေႃးၸႃႇ မႃးသႂ်ႇၶဝ်ႈသႂ်ႇငႃးၵေႃႈဢမ်ႇမီးဢေႃႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶဝ်ၵေႃႈလႆႈပိုင်ႈဢိင်တၢင်းမိူင်းထႆးၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈလႆႈဝႃႈ မေႃဢဝ်ဝႃႈ ႁႃၶူႈရၵ်းထႄႉ ၼၢၼ်းၼၢၼ်းၼႆၶႃႈၼေႃႈ။ ယိၼ်းၸူမ်းၶႃႈ တီႈၶဝ်ႈမႃး ပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶဝ်ၵေႃႈၵူဝ်ပီႈၼွင်ႉထႆးၶဝ် ပိၵ်ႉလၢၼ်ႇၶႃႈၼေႃႈ၊ ပိၵ်ႉလၢၼ်ႇ ပိၵ်ႉၵုၼ်ႇၵႃႉတၢင်းၶၢႆၶဝ် ပိၵ်ႉသၼ်ယႃးထူဝ်းရသပ်း ၵူႈၸိူဝ်ႉၵူႈမဵဝ်းၼႆလႄႈ ပေႃးဝႃႈပိၵ်ႉပႅတ်ႈမူတ်းၼႆ ၵမ်ႇပူးၶျႃးၶဝ်ၼႆႉၵေႃႈ တေလႆႈၺႃးတၢင်းတုၵ်ႉၶၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၶဝ်ၵေႃႈထွႆသိုၵ်းၶဝ်ၵႂႃႇၶိုၼ်းၼၼ်ႉၶႃႈၼေႃႈ။ ၵူၺ်းၵႃႈ ဢမ်ႇထွႆတႄႉၼႆၶႃႈဝႃႈ။ ဢၼ်ႁုၼ်းသဵၼ်းဝႃႈတႄႉၼႃႇ ႁုၼ်းသဵၼ်းၵေႃႈ တႅမ်ႈလူင်းၼႂ်းၾဵတ်ႉပုၵ်ႉသုၼ်ႇတူဝ်မၼ်းဝႃႈ ဢၼ်ႁဝ်းထွႆၼႆႉ ႁဝ်းမႄးပရပ်ႉၵၢၼ်သိုၵ်းႁဝ်းၵူၺ်းၼႆ ပိူၼ်ႈၸင်ႇဝႃႈ မႄးၽႅၼ်ၵၢၼ်သိုၵ်းၶဝ်မႂ်ႇၼႆၶႃႈဝႃႈၼႃႇ။ ဢၼ်ၽႅၼ်မႃးၵဝ်ႇၵဝ်ႇၼႆႉ မၼ်းပေႃးၶႂ်ႈၶႅမ်ႉၶႃႈယူႇၼေႃႈ၊ ႁဝ်းတေမႄးၽႅၼ် ဝၢင်းၽႅၼ်မႂ်ႇၼႆၶႃႈဝႃႈ။ ဢၼ်တေတႃႇတေၵႂႃႇသူႈၼႂ်းလုမ်းတြႃးၵမ်ႇၽႃႇၼႆႉၵေႃႈ တေၵႂႃႇသူႈယူႇၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ တၢင်းထႆးၶဝ် ပိူၼ်ႈဝႃႈၵႂႃႇသူႈၼႂ်းလုမ်းၵမ်ႇၽႃႇၵေႃႈ ႁဝ်းဢမ်ႇၵႂႃႇယဝ်ႉ ၵွပ်ႈပိူဝ်ႈဝႃႈ မၼ်းပဵၼ်ၽႅၼ်ႇလိၼ်မိူင်းႁဝ်းၼႆၶႃႈ။ ပေႃးၵႂႃႇသူႈၼႂ်းလုမ်းၵမ်ႇၽႃႇၼႆ ဢဝ်ၵမ်ႇၽႃႇမႃးတႅပ်းတတ်းပၼ်ႁဝ်းၼႆ မၼ်းသၢင်ႇထုၵ်ႇၼႆ။ ၵမ်ႇၽႃႇမႃးတႅပ်းတတ်းပၼ်ၶဝ်ၼႆ သွင်ပွၵ်ႈၼႆ သုမ်းပၼ်ၵမ်ႇပူးၶျႃးတင်းသွင်ပွၵ်ႈၼႆၶႃႈၼေႃႈ။ ပွၵ်ႈၼႆႉတႄႉ ၶဝ်တေဢမ်ႇလဵၼ်ႈၸွမ်းၵဵမ်းဢၼ်ၼၼ်ႉယဝ်ႉၼႆၶႃႈၼေႃႈ။ ၶႂ်ႈပဵၼ်ပဵၼ် ၶႂ်ႈတၢႆတၢႆၼႆ ၶဝ်တေမၢင်တႄႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ၵမ်ႇပူးၶျႃးၶဝ် ယိုဝ်းၶဝ်ႈမႃးၵေႃႈ ထႆးၶဝ်ဢၢၼ်းတွပ်ႇတူဝ်ႈထိုင်တီႈသုတ်းၼႆၶႃႈၼေႃႈ။ လီဢမ်ႇလီၼႆ ၸၢင်ႈယိုတ်းဢဝ်ပႃးမိူင်းၵမ်ႇပူးၶျႃးၶႃႈၼႃႇ။ မိူဝ်ႈၵူႈပွၵ်ႈ ထႆးၶဝ်ယိုတ်းဢဝ်မိူင်းလဝႅၵ်ႉၵမ်ႇပူးၶျႃးၶႃႈလူးၼႃႇ။ ထႆးယိုတ်းဢဝ်မိူင်းၵမ်ႇပူးၶျႃးၼႆႉ မႃးပဵၼ်ၶၢဝ်းတၢင်း 100 ပီပၢႆၶႃႈ။ တေႃႇထိုင်မႃးပၢၼ်ၾရင်ႇသဵတ်ႈၼႆႉ ၾရင်ႇသဵတ်ႈၶိုၼ်းမႃးယိုတ်းႁႅဝ်လႄႈ တူၵ်းၵႂႃႇၼႂ်းမိုဝ်းၾရင်ႇသဵတ်ႈၶႃႈၼေႃႈ။ ၵမ်းလိုၼ်းသုတ်းမႃး ၾရင်ႇသဵတ်ႈၵေႃႈ ထွၼ်တပ်ႉဢွၵ်ႇမိူဝ်းၵေႃႈ ၵမ်ႇပူးၶျႃးၶဝ် ၸင်ႇၵွႆႈၶိုၼ်းလႆႈၵူၺ်းၶႃႈၼေႃႈ။ ၵွပ်ႈပိူဝ်ႈသင်လႄႈ ထႆးၵႂႃႇယိုတ်းၶဝ်လႃႇ ၼႂ်းပရဝတ်ႉသၢတ်ႈၼႆႉၶႃႈၼေႃႈ ၼႂ်းပိုၼ်းမိူင်း ၵွပ်ႈပိူဝ်ႈဝႃႈ ၶဝ်ၼႆႉပဵၼ်ႁေႃၶၢင်ႈၶႄႈၶွင်ထႆးၼႆႉၶႃႈၼေႃႈ။ ပေႃးဝႃႈထႆးမီးပၼ်ႁႃတၢင်းမၢၼ်ႈ ၶဝ်ၵေႃႈသမ်ႉၵႂႃႇသုၵ်ႉသၵ်ႉတၢင်းပွတ်းတႂ်ႈပုၼ်ႉ ၵႅမ်ၶႂ်ႈမႃးႁိမ်ဢဝ်မိူင်းထႆးၼႆ တိၵ်းတိၵ်းၶႃႈၼႃႇ။ ၸဝ်ႈၶုၼ်ႁေႃၶမ်း ၽြႃးၼရေးသူၼ်ၼႆႉၵေႃႈ ယိူဝ်ႉဢမ်ႇလႆႈယဝ်ႉၵေႃႈ ဢဝ်ဢဵၼ်ႁႅင်းသိုၵ်းၶဝ်ႈၸူမ်တီမိူင်းၵမ်ႇပူးၶျႃး မိူင်းလဝႅၵ်ႉ ၵူၼ်ႇပင်းလူႉလႅဝ်ၵႂႃႇႁေလႄႈ ယိုတ်းတူၵ်းယူႇပႃႈတႂ်ႈထႆး ၶၢဝ်းတၢင်း 100 ပီပၢႆၼႆႉၶႃႈၼေႃႈ။ ၼႆၶႃႈ ၵမ်ႇပူးၶျႃးၼႆႉ မၼ်းပဵၼ်ၵူၼ်းတေႃႇလႄႇၶႃႈၼေႃႈ၊ မၼ်းပဵၼ်ၵူၼ်းတီႈဝႃႈ ၵိၼ်ၵုင်ႇယဝ်ႉဢမ်ႇႁူႉၵုင်ႇ။ မိူဝ်ႈၼႃးယူၵ်ႉႁုၼ်းမၼဵတ်ႉၼႆႉၶႃႈၼေႃႈ တေၵႂႃႇႁဵၼ်းမိူင်းၾရင်ႇသဵတ်ႈၼႆႉၵေႃႈ လႆႈမႃးယွၼ်းၶေႃးတႃႉတီႈထႆးၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၾရင်ႇသဵတ်ႈၼႆႉ ပိၵ်ႉပႅတ်ႈ ပတိဝတ်ႉၶဝ်ပႅတ်ႈၶႃႈၼေႃႈ၊ ပိၵ်ႉပႅတ်ႈတၢင်းၵႃႉတၢင်းၶၢႆ ၵူႈၸိူဝ်ႉၵူႈမဵဝ်း ဢမ်ႇပၼ်ၶဝ်ႈၵႂႃႇတီႈၼႂ်းမိူင်းၾရင်ႇသဵတ်ႈၼၼ်ႉၶႃႈၼႃႇ။ တႃႇတေၵႂႃႇသွၼ်ပိၺ်ႇၺႃႇတၢင်းမေႃၵေႃႈယဝ်ႉ ဢမ်ႇပၼ်ၵူၼ်းၵမ်ႇပူးၶျႃးၶဝ်ႈၵႂႃႇၼႆၶႃႈၼေႃႈ။ ၵမ်းၼႆႉ ႁုၼ်မၼဵတ်ႉၼႆႉၵေႃႈ မႃးပႅတ်ႈဝႃႈပဵၼ်ၵူၼ်းထႆးၼႆႁေ ၽူၼ်းဢဵၵ်ႇၵေႃႉၼိုင်ႈၶွင်ထႆးၶႃႈၼေႃႈ သဵၼ်းရပ်ႉလွင်းပၼ်ၼႆလႄႈ ၸင်ႇၵွႆႈလႆႈၵႂႃႇႁဵၼ်းတီႈမိူင်းၵမ်ႇပူးၶျႃးၼႆၶႃႈၼေႃႈ။ ၼႆႉၶဝ်ၵိၼ်ၵုင်ႇဢမ်ႇႁူႉၵုင်ႇၶႃႈၼေႃႈ။ မိူင်းထႆးၼႆႉ ၸွႆႈထႅမ်ၶဝ် တႃႇတေၶိုၼ်ႈၸၼ်ႉၸွမ် တႃႇတေလႆႈမႃးပရိၼ်ႇၺႃႇၼႆၶႃႈၼေႃႈ။ ၵမ်းၼႆႉ ပေႃးဝႃႈ ႁႃမီးမႃးဢိတ်းၵေႃႈ ၶႂ်ႈၶႅင်တေႃႇထႆး ၶႂ်ႈတိုၵ်းသိမ်းဢဝ်ၽႅၼ်ႇလိၼ်ထႆးၼႆၶႃႈၼေႃႈ။ ၵမ်ႇပူးၶျႃးၼႆႉၵေႃႈ တင်းမၢၼ်ႈၼႆႉၵေႃႈ ဢမ်ႇပေႃးၶႂ်ႈပိူင်ႈႁၢင်ႇၵၼ်ၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈ မိူဝ်ႈလဵဝ်ၼႆႉ တေပဵၼ်ၸိူင်ႉ မီးၸိူင်ႉႁိုဝ် ၽႂ်တေလၢၼ်ႇၵွင်ႈတေႃႇၽႂ်ၼႆ ႁဝ်းၶႃႈတေပႂ်ႉတူၺ်းထႅင်ႈ။ တူၺ်းၽၢႆႇၵမ်ႇပူးၶျႃးတႄႉ ၶႂ်ႈယွမ်းတေႃႇထႆးၽွင်ႈယဝ်ႉၼႆၶႃႈၼေႃႈ။ ၵူၺ်းၵႃႈ ၶဝ်ဝႃႈတႄႉ ဢမ်ႇယွမ်းတေႃႇတႄႉၼႆၶႃႈဝႃႈၼႃႇ၊ ၶဝ်ၵေႃႈတေဢၢၼ်းဢဝ်ၶိုၼ်းယူႇၼႆၶႃႈ။ ၵူၺ်းၼႃႇ တေဢဝ်လႆႈမွၵ်ႈၵႃႈႁိုဝ်ၼႆ ႁဝ်းၶႃႈၵေႃႈတေပႂ်ႉတူၺ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈ၊ မႂ်ႇသုင်ၶႃႈၼေႃႈ။